ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးလၢႆလၢႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်ၵၢၼ်သွၼ်မႆႉဢိူပ်ႇၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ဢၼ်ၼႆႉၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ၵေႃႉလႂ် ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈတိူဝ်းထီႇ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မၼ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈမၢႆ 6 ၶႃႈၼေႃႈ။ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ၺိူပ်၊ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်း ၺိူပ်ႇ၊ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈ ၺိူပ်ႈ၊ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈၼႃႈ ၺိူပ်း၊ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈတႂ်ႈ ၺိူပ်ႉ၊ ၺ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၶိုၼ်ႈ ၺိူပ်ႊ။ ၺိူပ် ၺိူပ်ႇ ၺိူပ်ႈ ၺိူပ်း ၺိူပ်ႉ ၺိူပ်ႊ။ ၶေႃႈ 7 တ တိတ်းသွင် တၢင်ႇပၢၵ်ႇၽႅတ်ႈ တိူပ်၊ တ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်း တိူပ်ႇ၊ တ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၸမ်ႈ တိူပ်ႈ၊ တ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈၼႃႈ တိူပ်း၊ တ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈတႂ်ႈ တိူပ်ႉ၊ တ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၶိုၼ်ႈ တိူပ်ႊ။ တိူပ် တိူပ်ႇ တိူပ်ႈ တိူပ်း တိူပ်ႉ တိူပ်ႊ။ ၶေႃႈ 8 ထ တိတ်းသွင် တၢင်ႇပၢၵ်ႇၽႅတ်ႈ ထိူပ်၊ ထ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်း ထိူပ်ႇ၊ ထ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၸမ်ႈ ထိူပ်ႈ၊ ထ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈၼႃႈ ထိူပ်း၊ ထ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈတႂ်ႈ ထိူပ်ႉ၊ ထ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၶိုၼ်ႈ ထိူပ်ႊ။ ထိူပ် ထိူပ်ႇ ထိူပ်ႈ ထိူပ်း ထိူပ်ႉ ထိူပ်ႊ။ ၶေႃႈ 9 ၼ တိတ်းသွင် တၢင်ႇပၢၵ်ႇၽႅတ်ႈ ၼိူပ်၊ ၼ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်း ၼိူပ်ႇ၊ ၼ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၸမ်ႈ ၼိူပ်ႈ၊ ၼ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈၼႃႈ ၼိူပ်း၊ ၼ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈတႂ်ႈ ၼိူပ်ႉ၊ ၼ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၶိုၼ်ႈ ၼိူပ်ႊ။ ၼိူပ် ၼိူပ်ႇ ၼိူပ်ႈ ၼိူပ်း ၼိူပ်ႉ ၼိူပ်ႊ။ ၶေႃႈ 10 ပ တိတ်းသွင် တၢင်ႇပၢၵ်ႇၽႅတ်ႈ ပိူပ်၊ ပ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်း ပိူပ်ႇ၊ ပ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၸမ်ႈ ပိူပ်ႈ၊ ပ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈၼႃႈ ပိူပ်း၊ ပ တိတ်းသွင် တၢင်ႇပၢၵ်ႇၽႅတ်ႈ ၸမ်ႈတႂ်ႈ ပိူပ်ႉ၊ ပ တိတ်းသွင် တၢင်ႇပၢၵ်ႇၽႅတ်ႈ ယၵ်းၶိုၼ်ႈ ပိူပ်ႊ။ ပိူပ် ပိူပ်ႇ ပိူပ်ႈ ပိူပ်း ပိူပ်ႉ ပိူပ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 6 ၺိူပ် ၺိူပ်ႇ ၺိူပ်ႈ ၺိူပ်း ၺိူပ်ႉ ၺိူပ်ႊ။ ၶေႃႈ 7 တိူပ် တိူပ်ႇ တိူပ်ႈ တိူပ်း တိူပ်ႉ တိူပ်ႊ။ ၶေႃႈ 8 ထိူပ် ထိူပ်ႇ ထိူပ်ႈ ထိူပ်း ထိူပ်ႉ ထိူပ်ႊ။ ၶေႃႈ 9 ၼိူပ် ၼိူပ်ႇ ၼိူပ်ႈ ၼိူပ်း ၼိူပ်ႉ ၼိူပ်ႊ။ ၶေႃႈ 10 ပိူပ် ပိူပ်ႇ ပိူပ်ႈ ပိူပ်း ပိူပ်ႉ ပိူပ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ပၼ်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မၼ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ယဝ်ႉၵေႃႈ တူဝ်လႂ်ၶေႃႈလႂ် ပွင်ႇၸႂ်ၵေႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။